မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူဝ်ၼပ်ႉ 45 54 တူဝ်ၼပ်ႉ 45 54 ပဵၼ်တူဝ်ၼပ်ႉ ဢွင်ႇမၢၼ် ၼႃႈၵၢၼ်လီ တၢင်းႁၵ်ႉလီ ၼႃႇ ပဵၼ်တူဝ်ၼပ်ႉဢွင်ႇမၢၼ် ၼႂ်းၼႃႈၵၢၼ်လီ တၢင်းႁၵ်ႉလီ။ တူဝ်ၼပ်ႉ 45 ဢမ်ႇၼၼ်ၵေႃႈ 54 ပဵၼ်တူဝ်ၼပ်ႉဢွင်ႇမၢၼ် ၼႂ်းၼႃႈၵၢၼ်လီ လႄႈတၢင်းႁၵ်ႉလီ ၼႃႇၶႃႈ။ လီတႄႉတႄႉၶႃႈ။ ၼႄႉၼမ်းႁႂ်ႈၸႂ်ႉၵူႈၵေႃႉၵူႈၵူၼ်းၶႃႈၼေႃႈ။ ၽူႈလႂ်ၽႂ်ၸႂ်ႉတူဝ်ၼပ်ႉ 45 54 ၸႃႇဢွင်ႇမၢၼ်ၵူႈမဵဝ်း ၼႂ်းၼႃႈတီႈၵၢၼ်ငၢၼ်း ၵၢၼ်ငိုၼ်း တၢင်းႁၵ်ႉ သၢမ်မဵဝ်းၶႃႈၼေႃႈ။ ၼႃႈတီႈၵၢၼ်ငၢၼ်း ၵၢၼ်ငိုၼ်း တၢင်းႁၵ်ႉ ဢွင်ႇမၢၼ်တႄႉတႄႉၶႃႈ။ ၵူၼ်းၸႂ်ႉတူဝ်ၼပ်ႉ 54 4 မႃး 45 54 ပဵၼ်ၵူၼ်းဢွင်ႇမၢၼ် ၼႂ်းၼႃႈတီႈၵၢၼ်ငၢၼ်း ၼႃႇ ၼႂ်းၸၢတ်ႈပၢၼ် ပဵၼ်ၵူၼ်းဢွင်ႇမၢၼ်လႄႈ ပဵၼ်ၵူၼ်းၸူၵ်ႈလီလၢပ်ႈလီသေပိူၼ်ႈ ပဵၼ်ၵူၼ်းဢၼ်ႁဵတ်းပၢႆးမၢၵ်ႈမီး သိုဝ်ႈသိုဝ်ႈယူဝ်းယူဝ်း ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ ၼႃႇ ဢမ်ႇၵူတ်ႉ ဢမ်ႇလႅၼ် ဢမ်ႇပႅတ်ႉတေႃႇၽႂ် ဢမ်ႇၵူတ်ႉတေႃႇၽႂ် ဢမ်ႇလႅၼ်ၽႂ် ဢမ်ႇပေႉၵိၼ်ၽႂ် ပဵၼ်ၵူၼ်းၸႂ်လီ မီးၸႂ်ၽႃႇၵၢင်ဝၢင်းၶိုင်ႈ ၼႃႇ မီးၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်လီၸႂ်မျၢတ်ႈ ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်မေးႁၵ်ႉၽွမ်ႉၸွႆႈ ၼႃႇ မေးၵေႃႈမေႃမေးတူဝ်မေးၸႂ် ႁၵ်ႉၵေႃႈမေႃႁၵ်ႉၵၼ် မေးႁၵ်ႉၽွမ်ႉ ၽွမ်ႉၵေႃႈမေႃၽွမ်ႉၵၼ် ၸွႆႈၵေႃႈမေႃၸွႆႈၵၼ် ၼႃႇ ၶိုင်ပွင်ၼွင်လွင်ႈၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် လီသေဢွၼ်တွၼ်းသေၵဝ်ႇၶႃႈ။ ၽူႈလႂ်ၸႂ်ႉတူဝ်ၼပ်ႉ 45 54 ပဵၼ်ၵူၼ်းလီ မီးၸႂ်လီ မီးသတိပၺ်ႇၺႃႇလီ ပဵၼ်ၶူးပႃးဢႃႇၸၢၼ်ႇပိူၼ်ႈ ပဵၼ်သြႃႇသွၼ်ပိူၼ်ႈ ပဵၼ်ၵူၼ်းဢၼ်လၢတ်ႈၶၢဝ်ႇလၢတ်ႈငၢဝ်း ပဵၼ်ၵူၼ်းဢၼ်ဢုပ်ႇႁႂ်ႈပိူၼ်ႈထွမ်ႇ ပဵၼ်ၵူၼ်းဢၼ်သင်ႇသွၼ်ႁႂ်ႈပိူၼ်ႈပဵၼ်ၵူၼ်းလီ ႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင် သင်ႇသွၼ်ႁႂ်ႈပိူၼ်ႈႁူလႅင်းတႃလႅင်း သင်ႇသွၼ်ႁႂ်ႈပိူၼ်ႈပွင်ႇၸႅင်ႈလႅင်းၸႂ် ၸိူဝ်းၼႆႉ လူဝ်ႇၸႂ်ႉတူဝ်ၼပ်ႉ 45 54 ၶႃႈဢေႃႈ။ လီၵေႃႈလီ မႅတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ သတိပၺ်ႇၺႃႇၵေႃႈလီ ၼႃႇ သတိပၺ်ႇၺႃႇၵေႃႈလီ။ ၵူၼ်းၸႂ်ႉတူဝ်ၼပ်ႉ 45 54 ၼႆႉ ပဵၼ်တူဝ်ၼပ်ႉဢၼ်ႁႃတၢင်းႁူႉတႃႇသေႇ တၢင်းႁူႉၼမ်ၶိုၼ်ႈတႃႇသေႇ မီးၵူၼ်းလူင်ၸွႆႈထႅမ် မီးၵူၼ်းလူင်ၸွႆႈလိူဝ် ႁဵတ်းၵၢၼ်သင်ၵေႃႈယဝ်ႉ မီးသတိဝီႇရိယတႄႉတႄႉ ၼႃႇ ႁဵတ်းၵၢၼ်သင်ၵေႃႈယဝ်ႉ ပဵၼ်ၵူၼ်းဢၼ်မီးသတိဝီႇရိယလီတႄႉတႄႉ ႁဵတ်း ၼၵ်ႉဝိၸႃႇၵၢၼ်ၼႆၵေႃႈ လီတႄႉတႄႉၶႃႈ ၼႃႇ။ မိူၼ်ၸိူင်ႉၼင်ႇဝႃႈ ၼၵ်ႉဝိၸႃႇၵၢၼ်ၵေႃႈဝႃႈ ၵူၼ်းဢၼ်ထတ်းသၢင်ထတ်းသၢင် ၵူၼ်းဢၼ်ၵူတ်ႇထတ်း ၵူၼ်းဢၼ်ႁဵတ်းလွင်ႈသိုဝ်ႈယူဝ်း လွင်ႈမၢၼ်ႇမႅၼ်ႈ ၸိူဝ်းၼႆႉ မႅၼ်ႈတႄႉတႄႉၶႃႈ ၼႃႇ။ ဢၼ်ၼႆႉၵေႃႈ တူဝ်ၼပ်ႉ 45 54 ၼႆႉ ပဵၼ်တူဝ်ၼပ်ႉဢၼ်လီတႄႉတႄႉ ၼႃႇ လီတႄႉ လီတႄႉလီဝႃႈ လီတႄႉတႄႉ။ ပေႃးဝႃႈၽူႈလႂ်ၽႂ်ၸႂ်ႉၼႆၵေႃႈ ၽၢၵ်ႇၼိူဝ်ႉၽၢၵ်ႇတူဝ် ၶဝ်ႈႁႃၽူႈယႂ်ႇ ၽၢၵ်ႇၼိူဝ်ႉၽၢၵ်ႇတူဝ် ၶဝ်ႈႁႃၽူႈယႂ်ႇ လႆႈလီတႄႉတႄႉၶႃႈ ၼႃႇ။ ယွၼ်းၽၢၵ်ႇပဵၼ်လုၵ်ႈပဵၼ်လၢင်းၶႃႈ ယွၼ်းၽၢၵ်ႇပဵၼ်တပႄးတပၢၼ်းၶႃႈ ႁႂ်ႈလႆႈႁူႉတႂ်ႈတၵ်း ႁႂ်ႈလႆႈလၵ်းလၵ်းတႂ်ႈၶဝ်ႇသူၸဝ်ႈၶႃႈ။ ႁႂ်ႈလႆႈပဵၼ်ၼူယူႇၼႂ်းထၢင်ၶဝ်ႈသၢၼ်ၼႃႇ ၼႆဝႃႈၼႆၼေႃႈ။ ႁႂ်ႈလႆႈပဵၼ်ၼူယူႇၼႂ်းထၢင်ၶဝ်ႈသၢၼ် ၸွမ်းသူႁႂ်ႈတူဝ်ၶႃႈ ၼႆၼေႃႈ။ ပဵၼ်ၵူၼ်းၽၢၵ်ႇၼိူဝ်ႉၽၢၵ်ႇတူဝ် ၶဝ်ႈႁႃၽူႈယႂ်ႇ လႆႈလီထူၼ်ႈၼႃႇ ၼႃႇ။ ႁဵတ်းၵၢၼ်သင်ၵေႃႈ ဢွင်ႇမၢၼ်တႄႉတႄႉၼႃႇ မီးၵူၼ်းမႃးၸွႆႈထႅမ် မီးၵူၼ်းမႃးၵမ်ႉထႅမ် မီးၵူၼ်းမႃးပၼ်ႁႅင်း ၵူႈၽၢႆႇၵူႈတၢင်းၶႃႈ လီတႄႉတႄႉ။ ၵၢၼ်ငိုၼ်းၵေႃႈလီလႃႈ မီးငိုၼ်းမီးၶမ်း တၢင်းႁၵ်ႉၵေႃႈလီ တႆးၵေႃႉၵေႃႈလီ ၵူၼ်းလူင်ၵေႃႈႁၵ်ႉ ၼႆၶႃႈၼေႃႈ။ လႆႈဝႃႈလီတႄႉတႄႉၶႃႈ။ လွင်ႈၼႃႈႁိူၼ်းၵေႃႈလီ လွင်ႈၽူဝ်လွင်ႈမေးၵေႃႈလီ ထီႉၼိုင်ႈ ၽူဝ်ၵေႃႈလီ မေးၵေႃႈလီ။ ပေႃးၽႂ်ၸႂ်ႉတူဝ်ၼပ်ႉ 45 54 လႄႈ ပေႃႈႁၢင်ႉၵေႃႈဢမ်ႇမီး မႄႈႁၢင်ႉၵေႃႈဢမ်ႇမီးၼႃႇ။ တူဝ်ၼပ်ႉ 45 54 ၼႆႉ ႁႂ်ႈယူႇတီႈၽၵ်းတူငိုၼ်းၼႃႇ။ ပေႃးယူႇတီႈၽၵ်းတူလႄႈ မႄႈႁၢင်ႉၵေႃႈဢမ်ႇမီး ပေႃႈႁၢင်ႉၵေႃႈဢမ်ႇမီးၼႃႇ။ ပေႃႈႁၢင်ႉၵေႃႈႁၢႆ မႄႈႁၢင်ႉၵေႃႈႁၢႆ မၼ်းဢမ်ႇမီးပေႃႈႁၢင်ႉ မၼ်းဢမ်ႇမီးမႄႈႁၢင်ႉဢဝ်ၼႃႇ။ မၼ်းပဵၼ်ၵူၼ်းလီ မီးပၺ်ႇၺႃႇ မီးသတိဝီႇရိယၼႃႇ မေႃႁၵ်ႉၵၼ် တေႃႇၸူဝ်ႈတေႃႇပၢၼ်ၼႃႇ။ တူဝ်ၼပ်ႉ 45 54 ပဵၼ်တူဝ်ၼပ်ႉလီၶႃႈ။ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငၢၼ်းၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းလူင်ၵေႃႈႁၵ်ႉ ၵူၼ်းလူင်ၵေႃႈၸွႆႈထႅမ် ၵူၼ်းႁၵ်ႉၵူၼ်းပၼ်ႁႅင်းၵေႃႈၼမ် ပဵၼ်ၵူၼ်းဢၼ်ႁႃတၢင်းႁူႉယူႇတႃႇသေႇဝႃႈ မီးဢၼ်ထွတ်ႈဢၼ်မျၢတ်ႈၵုမ်းၶွင်းၼႆႉ မီးၸဝ်ႈထွတ်ႈၸဝ်ႈမျၢတ်ႈမုင်းၶိင်း မီးၸဝ်ႈထွတ်ႈၸဝ်ႈမျၢတ်ႈမုင်းၶိင်း ၵုမ်းၶွင်းပႂ်ႉပႃးပၼ်တႃႇသေႇ။ ပေႃးႁူပ်ႉႁဵတ်းၸူႉၼႆၵေႃႈဝႃႈ ပေႃးႁူပ်ႉၸူႉသေလၢတ်ႈၵေႃႈဝႃႈ တူဝ်ၼပ်ႉ 54 ဢမ်ႇၼၼ်ၵေႃႈ 45 ၼႆႉ ပဵၼ်တူဝ်ၼပ်ႉဢွင်ႇမၢၼ် ၼႂ်းၽၢႆႇၵၢၼ်ငၢၼ်း ၵၢၼ်ငိုၼ်း တၢင်းႁၵ်ႉ လီတႄႉတႄႉၶႃႈ။ ၽၢႆႇသတိပိင်ႇၺႃႇၵေႃႈလီ လီၵူႈလွင်ႈ လီၵူႈမဵဝ်းၶႃႈၼေႃႈ။ လီ လူဝ်ႇမီးၵူႈၵေႃႉၶႃႈၼေႃႈ။ ၶႅမ်ႉတႄႉတႄႉၶႃႈ။ ၼႄႉၼမ်း ႁႂ်ႈမီးၶႃႈ ႁႂ်ႈၸႂ်ႉၶႃႈ။ ပေႃးၸႂ်ႉၸိူင်ႉၼႆလႄႈ ၽဝၸၢတ်ႈပၢၼ် မီးလွင်ႈၶိုၼ်ႈယႂ်ႇမႂ်ႇသုင် မီးၵူၼ်းႁၵ်ႉ မီးၵူၼ်းၵမ်ႉထႅမ် မီးၵူၼ်းပၼ်ႁႅင်း မီးၵူၼ်းၸွႆႈလိူဝ် ၵၢၼ်ငၢၼ်းလီ ၵၢၼ်ငိုၼ်းလီ မဵတ်ႉတႃႇလီ သတိပိင်ႇၺႃႇလီ ၼႆၶႃႈၼေႃႈ။ မႂ်ႇသုင်ၶႃႈ။